ႁႄႇလူဝ်ႇၶႃႈ မႂ်ႇသုင်ၼႆၶႃႈၼေႃႈ မႂ်ႇသုင် ၽူႈပၼ်ႁႅင်းၶၢဝ်ႇသၢႆ တီႈၼႂ်းၶွင်ႇယူႇထုပ်ႉၶၢဝ်ႇ ၸၢႆးဢူး ၵူႈပၢႆးပၢႆးလႄႈ တီႈၼႂ်း ပဵတ်ႉၶၢဝ်ႇ ၸၢႆးဢူး ၵူႈပၢႆးပၢႆး တင်းသဵင်ႈၼႆၶႃႈၼေႃႈ။ ဢူဝ်ႇၶေႇ မိူဝ်ႈၼႆႉၵေႃႈၼႆၼႃႇ မႃးထူပ်းၵၼ်တင်းၶၢဝ်ႇသၢႆ တီႈၼႂ်းၶၵ်ႉတွၼ်ႈ မိူၼ်ၵူႈပွၵ်ႈဝႆႉၼႆၶႃႈၼေႃႈ။ ၶၵ်ႉတွၼ်ႈဢဝ်တူဝ်ၵီႈ ယဝ်ႉၵေႃႈ တူဝ်ပၢတ်ႈတၢင်းဝၼ်း လႄႈ တီႈၼႂ်းဝႂ်တတ်းႁူၼၼ်ႉၼႆၶႃႈၼေႃႈ။ ဢူဝ်ႇၶေႇ တူဝ်လဵၵ်ႉႁဝ်းတႄႉၵေႃႈ ဢွၵ်ႇၵႂႃႇယဝ်ႉၶႃႈၼေႃႈ ဢွၵ်ႇၵႂႃႇ 14 ၼႆၶႃႈၼေႃႈ ဢွၵ်ႇမႃး 41 ၼႆၶႃႈၼႃႇ။ ဢူဝ်ႇၶေႇ ၶၵ်ႉတွၼ်ႈၵီႈၼႆႉၵေႃႈ ဢမ်ႇၵၢတ်ႇသေဝၼ်းၼႆၶႃႈၼႃႇ။ မိူၼ်ၸိူင်ႉၼင်ႇၶႃႈၶၼ်ၼႄဝႆႉၼၼ်ႉယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ၼႂ်းဝၼ်းထီႉ 9 ၵေႃႈ ၶဝ်ႈယူႇတူဝ် 4 ၼႆၶႃႈ။ တူဝ်ပၢတ်ႈသမ်ႉ ၶဝ်ႈတူဝ် 4 လႄႈ တူဝ် 7 ၼႆၶႃႈၼႃႇ။ ၼႂ်းဝၼ်းထီႉ 8 ၵေႃႈ ၶဝ်ႈယူႇတူဝ် 6 ၼႆၶႃႈၼေႃႈ 89။ မိူဝ်ႈၼႆႉသမ်ႉ တေပဵၼ် တေမႃးတွၼ်ႈတႃႇဝၼ်းထီႉ 10 ၼႆၶႃႈၼေႃႈ။ ဝၼ်းထီႉ 10 6 လိူၼ် 2022 ၼႆၶႃႈ။ ၵီႈမၼ်းတေမီးယူႇ တူဝ် 8 တူဝ် 3 တူဝ် 1 ၼႆၶႃႈၼႃႇ။ တီႈၼႂ်းသၢမ်တူဝ်ၼႆႉသမ်ႉၼႆႉ တီႈၶဝ်လႆႈသႂ်ႇလိူဝ်ပိူၼ်ႈသမ်ႉ တေပဵၼ်တူဝ် 1 ၼႆၶႃႈ။ တူဝ် 1 ၼၼ်ႉသမ်ႉၼႆႉ ၶဝ်တေပၼ်တွၼ်ႈတႃႇတူဝ်ပိၵ်ႉတၢင်းလင်မၼ်းၶႃႈၼႃႇ။ သင်ၸိူဝ်ႉဝႃႈ ၵူဝ်မၼ်းမႃးတၢင်းၼႃႈၼႆၵေႃႈ သႂ်ႇပႃးတၢင်းၼႃႈၵေႃႈလႆႈၼႆၶႃႈၼႃႇ။ ဢမ်ႇမီးပၼ်ႁႃၼႆၶႃႈၼေႃႈ။ ၸဝ်ႈၶႃႈ ယူႇတီႈပီႈၼွင်ႉၶဝ် လႆႈၸႂ်ၵူၺ်းၼႆၶႃႈၼႃႇ။ ၶႂ်ႈႁဵတ်းၼၼ်ၵေႃႈလႆႈ ဢမ်ႇၼၼ်ၵေႃႈၼႆၶႃႈၼႃႇ။ ႁဝ်းၶိုၼ်းမႃးထႅင်ႈ တူဝ်ပၢတ်ႈႁဝ်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၶိုၼ်းမႃးတူဝ်ပၢတ်ႈၼႆၶႃႈၼႃႇ။ တူဝ်ပၢတ်ႈ တွၼ်ႈတႃႇတၢင်းဝၼ်းၶႃႈ ဢၼ်ဢမ်ႇတွၼ်ႉၵၢတ်ႇသေပွၵ်ႈၼႆၶႃႈၼေႃႈ။ ၶဝ်တေသႂ်ႇပႃးလိၵ်ႈတႆးသေၶႃႈ လိၵ်ႈဢင်းၵိတ်ႉ ဢမ်ႇၸႂ်ႈၶႃႈၼေႃႈ လိၵ်ႈမၢၼ်ႈၼႆၶႃႈဢေႃႈ။ ယွၼ်ႉသင်လႄႈ ၶဝ်သမ်ႉသႂ်ႇပႃးလိၵ်ႈမၢၼ်ႈၼႃႇ ပေႃးၼႆၸိုင်ၼႆႉ ပေႃးဝႃႈႁဝ်းသႂ်ႇပႃးလိၵ်ႈမၢၼ်ႈၼႆ ပီႈၼွင်ႉမၢၼ်ႈၶဝ်ၵေႃႈတေမေႃလူ ပီႈၼွင်ႉမၢၼ်ႈၶဝ်ၵေႃႈ တေၸၢင်ႈပၼ်ႁႅင်းၶႃႈႁဝ်းၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ တေပႂ်ႉမုင်ႈမွင်းပီႈၼွင်ႉတႆးပၼ်ႁႅင်းၵူၺ်းယဝ်ႉၼႆ ၶဝ်ၵေႃႈပႂ်ႉမႃးၶၢဝ်းယၢမ်းလၢႆလၢႆလိူၼ်ယဝ်ႉၼႆၶႃႈၼႃႇ။ မၼ်းဢမ်ႇၶိုၼ်ႈမႃးသေဢိတ်းၼႆၶႃႈၼေႃႈ။ ယႃႇပေမၼ်းတေၶိုၼ်ႈပႆယွမ်းလူင်းၵႂႃႇၵွၼ်ႇၼႆၶႃႈၼႃႇ။ ၵွပ်ႈၼၼ်လႄႈ ၶဝ်ၵေႃႈတေၸႂ်ႉတိုဝ်းပႃးလိၵ်ႈမၢၼ်ႈမႃးဢိတ်းဢိတ်းဢီႈဢီႈၼႆၶႃႈၼႃႇ။ ၼင်ႇႁိုဝ်ပီႈၼွင်ႉမၢၼ်ႈၶဝ်ၵေႃႈ ပေႃးတေပၼ်ႁႅင်းၶဝ်လႆႈၼႆၶႃႈၼေႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ၶဝ်ၵေႃႈလႆႈသႂ်ႇပႃးလိၵ်ႈမၢၼ်ႈၼႆၶႃႈၼႃႇ။ ဢေႃႈၶႃႈ တူဝ်ပၢတ်ႈတွၼ်ႈတႃႇဝၼ်းထီႉ 10 6 လိူၼ် 2022 တၢင်းဝၼ်းတႄႉၵေႃႈ တေမီးယူႇဝႃႈ တူဝ် 8 လႄႈ တူဝ် 5 ၼႆၶႃႈၼႃႇ။ ဢေႃႈၶႃႈ ၼႆႉပဵၼ်တူဝ်ပၢတ်ႈတွၼ်ႈတႃႇတၢင်းဝၼ်းၼႆၶႃႈၼေႃႈ။ တူဝ် 8 လႄႈ တူဝ် 5 ၼႆၶႃႈၼေႃႈ။ ၸဝ်ႈၵဝ်ႇၵျိူၵ်ႈတူဝ်လႂ်ၵေႃႈ ပၢတ်ႈတူဝ်ၼၼ်ႉၶႃႈၼႃႇ။ 12 မူင်း 1 မိၼိတ်ႉတႄႉၵေႃႈ ပေႃးဝႃႈၶဝ်တႅမ်ႈၶၢဝ်းယၢမ်းပၼ် ၵူဝ်သမ်ႉၽိတ်းၶၢဝ်းယၢမ်းမၼ်းၼႆၶႃႈၼေႃႈ။ ဢေႃႈၶႃႈ ၵေႃႈၵႆႉၽိတ်းလႄႈၼႆၵေႃႈ ၶဝ်ၵေႃႈတႅမ်ႈမႃးၼႃႇ။ ဢမ်ႇၵႆႉၽိတ်းၼႆၵေႃႈၶႃႈၼေႃႈ။ ၼင်ႇတီႈတႅမ်ႈမႃးပၼ်ၼႆႉတႄႉၵေႃႈ ၽိတ်းသွင်ပွၵ်ႈၵူၺ်းၶႃႈ။ ၵွပ်ႈၼၼ်လႄႈၼႆ ၶဝ်ၵေႃႈၶိုၼ်းတႅမ်ႈၶၢဝ်းယၢမ်းမၼ်းသေ တႅမ်ႈပၼ်ႁဵတ်းၸိူင်ႉၼႆယဝ်ႉၶႃႈၼႃႇ။ ဢေႃႈၶႃႈ ၵၢင်ၼႂ်တႄႉၵေႃႈ ပေႃးဝႃႈၸဝ်ႈၵဝ်ႇ လူဝ်ႇပၢတ်ႈၼမ်ၵေႃႈလႆႈၶႃႈ။ မိူၼ်ၸိူင်ႉၼင်ႇ ၶဝ်ပၼ်မိူဝ်ႈၵႆႈ တီႈၼႂ်းတူဝ်ၵီႈၼၼ်ႉ တေပဵၼ်တူဝ် 1 ၸႂ်ႈၶႃႈ။ တီႈၼႂ်းတူဝ်ပၢတ်ႈၼႆႉ မီး 8 ႁႄႈ 5 ၸႂ်ႈၶႃႈ။ ၵေႃႈ 81 51 ဢႃႇၵေႃႈယဝ်ႉၶႃႈၼႃႇ သွင်ၵွတ်ႇ ဢႃႇၵေႃႈပဵၼ်သီႇၵွတ်ႇယဝ်ႉၶႃႈ။ ဢီးသီးၶႃႈ ၵိၼ်ဝၢၼ်ဝၢၼ်ၼၼ်ႉၶႃႈၼႃႇ။ ဝူင်ႈပႆႇမႃးၵၢင်ၼႂ်ၵေႃႈ ပတ်းၵၢင်ၶမ်ႈထႅင်ႈ ၵိၼ်ဝၢၼ်ဝၢၼ်ၼၼ်ႉၶႃႈယိင်း။ ဢူဝ်ႇၶေႇ တေမီးၼႆႉၵူၺ်းၼႆၶႃႈၼေႃႈ။ တေမီးဢၼ်ၼႆႉၵူၺ်းၼႆၶႃႈၼေႃႈ။ ၶၵ်ႉတွၼ်ႈၼႆႉတႄႉၵေႃႈၼႆၶႃႈၼေႃႈ တေမီးတူဝ် 8 တူဝ် 5 ၼႆၶႃႈၼႃႇ။ ဢေႃႈၶႃႈ တူဝ်ၵီႈႁဝ်းသမ်ႉ တေမီး 831 ၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶိုၼ်းမႃးတီႈတူဝ်ၼႆႉၶႃႈ။ မႃးတီႈတူဝ်ၼႆႉၶႃႈ။ တူဝ်ၼႆႉသမ်ႉ တေပဵၼ်တူဝ်တီႈၼႂ်းဝႂ်တတ်းႁူၶႃႈၼေႃႈ။ ပဵၼ်မၢၼ်ႈႁဵတ်းၶႃႈၼႃႇ ဢမ်ႇၸႂ်ႈၶႃႈႁႂ်ႈၵေႃႉႁဵတ်းၶႃႈၼေႃႈ။ ၶဝ်ၵေႃႈမႃးၼႄပၼ်ၸိူင်ႉၼၼ်ၵူၺ်းၶႃႈၼေႃႈ။ ဢေႃႈၶႃႈ ဝၼ်းၽတ်းႁႂ်ႈသုၵ်း ပၢတ်ႈတူဝ် 1 လႄႈ တူဝ် 4 ၼႆၶႃႈ။ မႃးဢွၵ်ႇၵူပ်းၵၼ်ၵႂႃႇဢေႃႈၶႃႈ 41။ ဢေႃႈၶႃႈ မႃးဢွၵ်ႇၵူပ်းၵၼ်ၵႂႃႇဢေႃႈၵေႃႈၼႆ ယႃႇပေမႆႈၸႂ်ၶႃႈ။ မိူဝ်ႈၽုၵ်ႈၶိုၼ်းဢဝ်တူဝ် 1 ၼႆၶႃႈ။ ဝၼ်းထီႉ 10 ၶႃႈၼေႃႈ။ ဝၼ်းထီႉ 10 ၶိုၼ်းဢဝ်တူဝ်ၼႆႉၶႃႈၼႃႇ။ 10 16 ၶႃႈၼေႃႈ။ 22 ၶႃႈ။ တူဝ် 1 တူဝ် 1 ၼႆႉ ၵမ်းၼႃႇ ၵမ်းၼႃႇ မိူဝ်ႈၽုၵ်ႈၼႆႉ ဢဝ်တူဝ်ၵူပ်းၶႃႈ ပီႈၼွင်ႉၶႃႈ။ မိူဝ်ႈၽုၵ်ႈတေမႃးတူဝ်ၵူပ်းၶႃႈၼေႃႈ။ 12 မူင်း 1 မိၼိတ်ႉၼႆႉ တေမႃးတူဝ်ၵူပ်းၶႃႈ။ မိူဝ်ႈၽုၵ်ႈ 12 မူင်း 1 မိၼိတ်ႉၶႃႈၼေႃႈ တေဢွၵ်ႇမႃးတူဝ်ၵူပ်းၼႆၶႃႈ။ ယဝ်ႉၵေႃႈ တူဝ်ၵဵဝ်ႇသုတ်း မိူၼ်ၸိူင်ႉၼင်ႇ တီႈၼႆႈတႄႉၵေႃႈ တႅမ်ႈဝႆႉပၼ်တူဝ်ၵူပ်းၼႆႉ တေပဵၼ်တူဝ် 88 လႄႈ တူဝ် 55 ၼႆၶႃႈၼႃႇ။ တူဝ် 88 တူဝ် 55 ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ တူဝ်တီႈဢၼ်ၼႆႉၶႃႈၼေႃႈ ပရဵၵ်ႈ ပရဵၵ်ႈၼႆႉၶႃႈ တူဝ်ၼႃႈ 794 ၼႆၶႃႈ။ 9 ၼႆႉၵေႃႈမႃးၶႃႈၼေႃႈ။ တူဝ် 9 တူဝ် 4 ၵေႃႈမႃးၶႃႈ။ ယဝ်ႉၵေႃႈ ပရဵၵ်ႈၶႅမ်ႈ 0 ၵေႃႈမႃးၶႃႈ။ တူဝ်လဵၼ်ႈၶိုၵ်ႉၶႃႈ 41 ဢွၵ်ႇမႃးယဝ်ႉၶႃႈၼေႃႈ။ လဵၼ်ႈတေႃႇယဝ်ႉၶႃႈ 31 59 တူဝ် 9 ၵေႃႈမႃးယဝ်ႉ တူဝ် 1 ၵေႃႈဢွၵ်ႇမႃးယဝ်ႉၼႆၶႃႈၼႃႇ။ ယဝ်ႉၵေႃႈ ႁဝ်းမႃးတူၺ်းၵမ်း တူဝ်သၢမ် ၸွင်ႇပႃးမႃး။ ဢူဝ်ႇၶေႇ ႁဝ်းတူၺ်းယၢမ်းၼႆႉၶႃႈၼေႃႈ။ ဢေႃႈၶႃႈ လဵၼ်ႈတေႃႇယဝ်ႉ 3159 ၼႆဝႃႇ။ မၼ်းၸင်ႇမႃးၼႆႉ သမ်ႉတေပဵၼ်တူဝ်ၵဝ်ႈ ယဝ်ႉၵေႃႈ တူဝ်ၼိုင်ႈၶႃႈ၊ ယဝ်ႉၵေႃႈ တူဝ်ႁႃႈႁၢႆဝႆႉၶႃႈၼႃႈ၊ တူဝ်ႁႃႈႁၢႆဝႆႉ၊ ယဝ်ႉၵေႃႈ တူဝ်သၢမ်ၼႆႉၶႃႈ၊ တူဝ်သၢမ်ႁၢႆဝႆႉၶႃႈ။ မိူဝ်ႈၽုၵ်ႈ ၵၢင် 12 မူင်း 1 မိၼိတ်ႉၼႆႉ ပေႃးမၼ်းၵူပ်းၵၼ်ၵေႃႈ တေဢွၵ်ႇမႃး 5335 ၼႆၶႃႈ။ ၼၼ်ႉတႄႉ 5335 ၶႃႈၼႃႈ။ ဢဝ်ထႅင်ႈတူၺ်း 35 ၶႃႈ၊ 12 မူင်း 1 မိၼိတ်ႉၶႃႈၼေႃႈ။ ပေႃးမၼ်းမႃးတူဝ်ၵူပ်းၵေႃႈ မၼ်းႁဵၼ်းမႃးတူဝ် 35 ၼႆၶႃႈဢေႃႈ။ ပေႃးဢၼ်ၼႆႉ ၵၢင်ဝၼ်းၼႆႉမႃး 35 ၼႆၵေႃႈ ၵၢင်ၶမ်ႈၼႆႉ ယွၼ်ႉသင်လႃႇၼႆ ယွၼ်ႉပိူဝ်ႈဝႃႈ မိူဝ်ႈၼႆႉ 12 မူင်း 1 မိၼိတ်ႉ ဝၼ်းထီႉ 9 ၼႆႉၼႃႇ၊ ဝၼ်းထီႉ 9 12 မူင်း 1 မိၼိတ်ႉၼႆႉ ဢွၵ်ႇမႃးတူဝ်ပီႈၼွင်ႉၵၼ်ၶႃႈ။ ပီႈၼွင်ႉၵၼ်ဝႃႈၼၼ်ၵေႃႈ မၢၼ်ႈၵေႃႈလႆႈႁွင်ႉ ညီၵူဝ် ၼႆၶႃႈၼႃႇ။ ပေႃးဝႃႈဢွၵ်ႇမႃး ညီၵူဝ် ၼႆ မိူၼ်ၸိူင်ႉမိူဝ်ႈၽုၵ်ႈ ၵၢင်ၼႂ် မိူၼ်ၵၢင်ၶမ်ႈ တိုၼ်းတေမႃးတူဝ်ၵူပ်းၶႃႈဢေႃႈ။ ဢေႃႈၶႃႈ ပေႃးဝႃႈဢမ်ႇပႆႇမႃး ညီၵူဝ် ၼႆလႄႈ မၼ်းၵေႃႈ တူဝ်ၵူပ်းၼႆႉ မၼ်းတေပႆႇၸၢင်ႈဢွၵ်ႇ ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ တေမီးၼင်ႇၼႆၵူၺ်းၼႆၼႃႇ။ ၼႆႉၵေႃႈ တေပဵၼ်ၶၵ်ႉတွၼ်ႈ တီႈၼႂ်းဝႂ်တတ်းႁူ ယဝ်ႉၵေႃႈ တီႈၼႂ်းၼႆႉၶႃႈၼႃႇ။ တူဝ်ၵဵၵ်ႈသုတ်း 2584 ဝႃႈၸိူင်ႉၼႆ တူဝ်ၵူပ်း ၸိူင်ႉၼႆတႄႉၵေႃႈ ဢမ်ႇၵႃႈႁိုဝ်ၶႃႈၼေႃႈ။ 15 15 ၼႆႉတေ ဝႃႈလႆႈၼႃႇ 15 ၼႆႉၵေႃႈ မီးထၢင်ႇယႂ်ႇဝႆႉၵေႃႈၶႃႈၼႄႇ 85 ၵေႃႈၼႆႉ ႁဝ်းမီး 85 ဝႆႉၶႃႈ ပေႃးၶူပ်းၵၼ်ဢွၵ်ႇမႃးတႄႉ ပီႈၼွင်ႉတႆးလႆႈၵိၼ်ဝၢၼ်ၼေႃႈၶႃႈၼေႃႈ။ ဢူဝ်ႇၶေႇ 12 မူင်း 1 မိၼိတ်ႉၶႃႈၼေႃႈ၊ 12 မူင်း 1 မိၼိတ်ႉ 35 ဢမ်ႇၼၼ်ၵေႃႈ တူဝ်ၵူပ်းၶႃႈ။ တူဝ်ၵူပ်းၵေႃႈ မိူၼ်ၸိူင်ႉၼင်ႇ မိူဝ်ႈၵႆႈ 8855 ၼၼ်ႉၶႃႈၼေႃႈ။ ပေႃးဢမ်ႇၶႂ်ႈဢဝ်ၸိူင်ႉၼၼ်ၵေႃႈ ဢဝ်ၸိူင်ႉၼင်ႇ ဝေႇသီးပၼ်မႃးၶႃႈ ၼႂ်းသီႇတူဝ်ၼၼ်ႉ ဢဝ်မိူၼ်ၵၼ်တင်းသီႇတူဝ်ၼၼ်ႉၶႃႈၼေႃႈ။ ဢဝ်တူဝ်ၵူပ်းႁႂ်ႈမိူၼ်ၼၼ်ႉ ဢမ်ႇၼၼ်ၵေႃႈ ဢဝ်တူဝ်ၵူပ်းႁႂ်ႈမိူၼ်ၼႂ်းသၢမ်တူဝ်ၼႆႉၶႃႈ။ တီႈၵဵဝ်ႇလႆႈၵေႃႈ လႆႈၵဵဝ်ႇတူဝ်ပိၵ်ႉၼိုင်ႈၶႃႈၼေႃႈ။ တူဝ်ၼႃႈ 12 မူင်း 1 မိၼိတ်ႉ ပေႃးတူဝ်ပိၵ်ႉၼိုင်ႈ ပေႃးဢွၵ်ႇမႃး ညီၵူဝ်တႄႉၵေႃႈ ပဵၼ်လႆႈၶႃႈၼေႃႈ၊ တေပဵၼ်တူဝ်ၵူပ်း တူဝ်ၵူပ်းၵေႃႈ 35 ၼၼ်ႉၼေႃႈၶႃႈ။ မႂ်ႇသုင်ၶႃႈ ႁႂ်ႈၵၢမ်ႇလီၵၼ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဢေႃႈၶႃႈ လၢႆးဢဝ်ႁဝ်းၵေႃႈ ပႆႇတွၼ်ႈၵႃႈသေဝၼ်းၼင်ႇၵဝ်ႇၼႆၶႃႈၼေႃႈ။ တူဝ်ၵီႈတႄႉၵေႃႈ ၼိုင်ႈဝၼ်းတီႈသုတ်း ၼိုင်ႈတူဝ်တႄႉၵေႃႈ တိုၼ်းပႃးၼႆၶႃႈၼေႃႈ။ တူဝ်ပၢတ်ႈၵေႃႈ ၼိုင်ႈဝၼ်းတီႈသုတ်း ၼိုင်ႈတူဝ်ၵေႃႈ တိုၼ်းပႃးၼေႃႈ။ ၼႆဝႃႈၵေႃႈ ပႃးမႃးတင်းသွင်တူဝ်ၼႆၶႃႈၼေႃႈ။ မႂ်ႇသုင်ၶႃႈ ႁႂ်ႈသုင်လီၵၼ် ၵူႈၵေႃႉၼႆၶႃႈၼေႃႈ။ ဝၼ်းလိၵ်ႈပၢင်ၼႆႉ ႁႂ်ႈလႆႈပႃး ထူင်ၸၢၼ်ႈသေ မိူဝ်ႈၶျုၵ်ႈငိုၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။